မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 31 လိူၼ်တီႇသႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးပၢင်တိုၵ်းသိုၵ်းသိူဝ် တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ သင်ဝႃႈ ပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႇယူႇထုပ်ႉႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ KNU KNLA တီႉၺွပ်းလႆႈ သိုၵ်းမၢၼ်ႈထႅင်ႈ ၸဵတ်းၵေႃႉ ပႃးတင်းၶိူင်ႈၵွင်ႈၵၢင်ႇ။ မိူဝ်ႈဝၼ်းထီႉ 30 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 12 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ်ၼၼ်ႉ KNU KNLA တီႉၺွပ်းလႆႈ တူဝ်လိပ်းသိုၵ်းမၢၼ်ႈထႅင်ႈ ၸဵတ်းၵေႃႉ ပႃးတင်းၶိူင်ႈၵွင်ႈၵၢင်ႇ တီႈႁိမ်းဝဵင်းမႂ်ႇလေးၵေႇၵေႃႇ ၸႄႈဝဵင်းမျႃႉဝတီႇ မိူင်းယၢင်းလႅင်ၼႆယဝ်ႉ။ သိုၵ်းမၢၼ်ႈၸဵတ်းၵေႃႉ ၽၢႆႇ KNU KNLA တီႉၺွပ်းလႆႈၼၼ်ႉ ပႃးၽူႈၵွၼ်းတပ်ႉၽႄ ၼိုင်ႈၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 16 လိူၼ်တီႇသႅမ်ႇပႃႇ ပီ 2021 ၼၼ်ႉၵေႃႈ KNU KNLA တင်းၸုမ်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် တီႈဝဵင်းမႂ်ႇလေးၵေႇၵေႃႇသေ ၽၢႆႇ KNU KNLA တီႉၺွပ်းလႆႈ သိုၵ်းမၢၼ်ႈ တပ်ႉၶမ်းယႃႉ 2756 ၵေႃႉ လႄႈ တပ်ႉပႂ်ႉလႅၼ်လိၼ် BGF သွင်ၵေႃႉ ပႃးတင်းၶိူင်ႈၵွင်ႈၵၢင်ႇ မိူၼ်ၵၼ်ဝႃႈၼႆ။ သိုၵ်းမၢၼ်ႈ ပုတ်ႇၸုတ်ႇၽဝ်ႁိူၼ်းၵူၼ်းမိူင်း တီႈဝဵင်းထၢၼ်ႇတလၢၼ်ႇထႅင်ႈ ဢမ်ႇယွမ်း 55 လင်။ မိူဝ်ႈၼႆႉ ဝၼ်းထီႉ 30 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 12 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် 10 မူင်းၼၼ်ႉ သိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းမိူင်း တီႈဝဵင်းထၢၼ်ႇတလၢၼ်ႇ မိူင်းၶျၢင်းထႅင်ႈ ဢမ်ႇယွမ်း 55 လင်ၼႆယဝ်ႉ။ ယွၼ်ႉသိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ်ၼႂ်းဝဵင်းလႄႈ ႁဵတ်းႁႂ်ႈၾႆးလုၵ်ႉမႆႈပႃး ၵျွင်းၶရိတ်ႉသျၢၼ်ႇ Assembly of God AG ၼႆယဝ်ႉ။ လုၵ်ႉတီႈဝဵင်းႁႃးၶႃး ဢၼ်ယၢၼ်ၵႆၵၼ်တင်းဝဵင်းထၢၼ်ႇတလၢၼ်ႇ မွၵ်ႈ 23 လၵ်းၼၼ်ႉသေ မုင်ႈႁၼ်ၵွၼ်းၾႆးယူႇဝႃႈၼႆ။ သိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉတီႈၵုင်းႁိမ်းဝဵင်းထၢၼ်ႇတလၢၼ်ႇၼၼ်ႉ ဢဝ်ၾႆးၸုတ်ႇၽဝ်လႄႈ ႁဵတ်းႁႂ်ႈၾႆးလုၵ်ႉမႆႈဝဵင်းထၢၼ်ႇတလၢၼ်ႇ ဢမ်ႇယွမ်း 10 ပွၵ်ႈ၊ ၾႆးမႆႈႁိူၼ်းၵူၼ်းမိူင်း ပႃးတင်းၵျွင်းၶရိတ်ႉသျၢၼ်ႇ ႁူမ်ႈတင်းမူတ်းမီး 650 လင်သေဢမ်ႇၵႃး ၵူၼ်းမိူင်းလႆႈပွႆႇၽႃႈပႅတ်ႈႁိူၼ်းယေးသေ ပၢႆႈဢွၵ်ႇၵႂႃႇ ၶၢဝ်းတၢင်း 4 လိူၼ်ပၢႆယဝ်ႉဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈ ဢွၵ်ႇလိၵ်ႈႁႄႉႁၢမ်ႈ ယႃႇႁႂ်ႈႁပ်ႉလိၵ်ႈဢၼ်လုမ်းတြႃး ICC သူင်ႇမႃး။ ၶွင်ႇသီႇသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈထိုင်တီႈ လႆႈဢွၵ်ႇလိၵ်ႈႁႄႉႁၢမ်ႈ လုၵ်ႈၼွင်ႉပႃႈတႂ်ႈ ယႃႇႁႂ်ႈႁပ်ႉလိၵ်ႈဢၼ်လုမ်းတႅပ်းတတ်းတြႃး ရႃႇၸဝတ်ႈၵူႈမိူင်းမိူင်း ICC သူင်ႇမႃး မိူၼ်ၼင်ႇလိၵ်ႈပွင်ႇလႅင်း လိၵ်ႈတႃႇတီႉၺွပ်း လိၵ်ႈပၼ်ၶွင်ႉ တီႉၺွပ်းၸႃႉၵႂႃႇၸိူဝ်းၼႆႉဝႃႈၼႆ။ လွင်ႈၼႆႉ မိူဝ်ႈဝၼ်းထီႉ 27 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 9 ၶမ်ႈ ပီတႆး 2116 ၼီႈၼႆႉ လုမ်းၶွင်ႇသီႇသိုၵ်းမၢၼ်ႈ ဢွၵ်ႇလိၵ်ႈၸီႉသင်ႇလုၵ်ႈၼွင်ႉ ယႃႇႁႂ်ႈႁပ်ႉလိၵ်ႈဢၼ်လုမ်းတြႃး ICC သူင်ႇမႃးလႄႈသင် လုမ်းတြႃးၾႅတ်ႇတရႄႇ မိူင်းဢႃႇၵျႅၼ်ႇတီးၼႃး သူင်ႇမႃးၸိူဝ်းၼႆႉလႄႈသင် ၼႆယဝ်ႉ။ လိၵ်ႈဢၼ်ၼႆႉ လုၵ်ႉတီႈလုမ်းၶွင်ႇသီႇသိုၵ်းမၢၼ်ႈ ဢၼ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ဢွၼ်ႁူဝ်ၼၼ်ႉ ၸီႉသင်ႇလူင်းမႃးသေ ယူႇတီႈ ဢူးထုၼ်းထုၼ်း ဢူးၸွမ်သိုၵ်းၵဝ်ႇ ၵေႃႉဢၼ်လႆႈမႃးႁပ်ႉပဵၼ် ၽူႈတတ်းသိၼ်သုင်သုတ်း ၼႂ်းမိူင်းႁူမ်ႈတုမ် ဝၢႆးယိုတ်းဢမ်ႇၼၢတ်ႈၼႆႉ လူင်းလၢႆးမိုဝ်းသေ ဢွၵ်ႇလိၵ်ႈၸီႉသင်ႇဝႆႉ ၼႆယဝ်ႉ။ မိူဝ်ႈပီ 2017 ပူၼ်ႉမႃးၼၼ်ႉ ၵဵဝ်ႇၵပ်းသိုၵ်းမၢၼ်ႈ ပူၼ်ႉပႅၼ်ၶႃႈႁႅမ် ၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇယႃႇၼႆသေ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ လႄႈ ၽူႈမီးၸၼ်ႉသုင်သိုၵ်းမၢၼ်ႈထႅင်ႈႁႃႈၵေႃႉ ထုၵ်ႇဢဝ်တၢင်းၽိတ်း တီႈလုမ်းတြႃးၾႅတ်ႇတရႄႇ မိူင်းဢႃႇၵျႅၼ်ႇတီးၼႃးဝႆႉ ၼႆယဝ်ႉ။ ထႅင်ႈလွင်ႈၼိုင်ႈၵေႃႈ ဝၢႆးသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၸိုင်ႈမိူင်းသေ ၵေႃႇၵၢၼ်ႁၢႆႉ ၶႃႈႁႅမ်တၢႆၵူၼ်းမိူင်း ပဵၼ်ၵေႃပဵၼ်ၵွင် ၸုတ်ႇၽဝ်ႁိူၼ်းယေးၵူၼ်းမိူင်း တင်းၼမ်တင်းလၢႆယဝ်ႉ ၼင်ႇႁိုဝ်တေဢဝ်တၢင်းၽိတ်းသိုၵ်းမၢၼ်ႈလႆႈၼၼ်ႉ ၸုမ်းတူင်ႉၼိုင်သုၼ်ႇလႆႈသုၼ်ႇပဵၼ်ၵူၼ်း ၵူႈမိူင်းမိူင်း ႁူမ်ႈပႃးလူင်ပွင်ၸိုင်ႈ NUG ၶဝ်ၵေႃႈ တိုၵ်ႉၶတ်းၸႂ်ႁဵတ်းသၢင်ႈဝႆႉယူႇ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၶႃႈႁႅမ် ၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇယႃႇၼႆႉသေ သိုၵ်းမၢၼ်ႈထုၵ်ႇဢဝ်တၢင်းၽိတ်းဝႆႉ တီႈလုမ်းတႅပ်းတတ်းတြႃးၵူႈမိူင်းမိူင်း ICJ ၸဵမ်မိူဝ်ႈၼႂ်းပီ 2019 ပၢၼ်လူင်ပွင်ၸိုင်ႈ NLD ဢုပ်ႉမိူင်း။ မိူဝ်ႈၼၼ်ႉ ဢွင်ႇသၢၼ်းသူႉၵျီႇ ၵေႃႉဢွၼ်ႁူဝ်ၵႂႃႇၶိုၼ်ႈလုမ်းတြႃးသေ ဝၢႆးယိုတ်းဢမ်ႇၼၢတ်ႈၼႆႉတႄႉ သိုၵ်းမၢၼ်ႈၶိုၼ်းၶွတ်ႇၽွတ်ႈၸုမ်း တႃႇတေၵႂႃႇတေႃႇသူႈဢမုၵ်ႉၶတိ တီႈလုမ်းတြႃး ICJ ဝႆႉယူႇဝႃႈၼႆ။ ၼႂ်းၶၢဝ်းတၢင်း 3 ဝၼ်း PDF ၵၢၼ်ႉၵေႃႉႁၢင်ႈမၢၵ်ႇမူၵ်းတိုၵ်းသိုၵ်းမၢၼ်ႈ တၢႆဢမ်ႇယွမ်း 20 ၵေႃႉ။ ဝၼ်းထီႉ 26 ထိုင် ဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 8 ၶမ်ႈ ထိုင် 10 ၶမ်ႈ ပီတႆး 2116 ၼီႈ ၼႂ်းၶၢဝ်းတၢင်း 3 ဝၼ်းပူၼ်ႉမႃးၼႆႉ ၸုမ်းသိုၵ်း PDF ၵၢၼ်ႉၵေႃႉႁၢင်ႈမၢၵ်ႇမူၵ်းတိုၵ်း ၸုမ်းသိုၵ်းမၢၼ်ႈ တီႈၼိူဝ်သဵၼ်ႈတၢင်း ဝဵင်းၵလေး ဢၼ်ၵပ်းသိုပ်ႇၵၼ်တင်း ဝဵင်းၵၢၼ်ႉၵေႃႉၼၼ်ႉ ၽၢႆႇသိုၵ်းမၢၼ်ႈ လူႉတၢႆ 20 ၵေႃႉၼႆ PDF ၵၢၼ်ႉၵေႃႉ ဢွၵ်ႇၶၢဝ်ႇၼႄဝႆႉၼင်ႇၼႆ။ မိူဝ်ႈဝၼ်းထီႉ 26 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 8 ၶမ်ႈ ပီတႆး 2116 ၼႆႉ ၵႃးၸုမ်းသိုၵ်းမၢၼ်ႈ ဢၼ်လုၵ်ႉတၢင်းဝဵင်းၵလေးသေမႃးၼၼ်ႉ လႆႈထုၵ်ႇၸုမ်းလၢဝ်ၽိူၵ်ႇ တပ်ႉၽႄ 17 PDF တပ်ႉၵႅတ်ႇၶႄၵူၼ်းမိူင်း မိူင်းၵၢၼ်ႉၵေႃႉ ႁၢင်ႈမၢၵ်ႇမူၵ်းတိုၵ်းလႄႈ ၽၢႆႇသိုၵ်းမၢၼ်ႈ လူႉတၢႆ ၸဵတ်းၵေႃႉသေ မိူဝ်ႈဝၼ်းထီႉ 27 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 9 ၶမ်ႈ ပီတႆး 2116 ၼႆႉၼၼ်ႉၵေႃႈ ၸုမ်းသိုၵ်းမူး တပ်ႉၵွင် 1 PDF ၵၢၼ်ႉၵေႃႉ ႁၢင်ႈမၢၵ်ႇမူၵ်းတိုၵ်း ၸုမ်းသိုၵ်းမၢၼ်ႈထႅင်ႈ ၽၢႆႇသိုၵ်းမၢၼ်ႈ လူႉတၢႆႁႃႈၵေႃႉၼႆယဝ်ႉ။ မိူဝ်ႈဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 10 ၶမ်ႈ ပီတႆး 2116 ၼႆႉၼႆၵေႃႈ ၸုမ်းပူႇသုၺ်ႇၸူဝ်း တပ်ႉၽႄ 21 PDF ၵၢၼ်ႉၵေႃႉ ႁၢင်ႈမၢၵ်ႇမူၵ်းတိုၵ်း ၵႃးသိုၵ်းမၢၼ်ႈထႅင်ႈလႄႈ ၽၢႆႇသိုၵ်းမၢၼ်ႈ လူႉတၢႆႁူၵ်းၵေႃႉသေ မိူဝ်ႈယၢမ်းၵၢင်ဝၼ်းၼၼ်ႉသမ်ႉ လူတ်ႉၶိူင်ႈၸုမ်းသိုၵ်းမၢၼ်ႈ ဢၼ်လုၵ်ႉတၢင်း ႁူင်းပလိၵ်ႈတွင်ႇၶဵင်ႇယၢၼ်းသေ ဢွၵ်ႇမႃးၼၼ်ႉ လႆႈထုၵ်ႇၸုမ်းၵႅတ်ႇၶႄၵူၼ်းမိူင်း ႁၢင်ႈမၢၵ်ႇမူၵ်းတိုၵ်းထႅင်ႈသေ ၽၢႆႇသိုၵ်းမၢၼ်ႈၶဝ် တၢႆသွင်ၵေႃႉ ဝႃႈၼႆ။ တီႈၼိူဝ်သဵၼ်ႈတၢင်း ဝဵင်းၵလေး ဝဵင်းၵၢၼ်ႉၵေႃႉၼႆႉ ယွၼ်ႉၸုမ်းသိုၵ်းမၢၼ်ႈ တင်းၽၢႆႇ PDF ၵႆႉၵႆႉပဵၼ်ပၢင်တိုၵ်းၵၼ်လႄႈ ၵဵဝ်ႇလူၺ်ႈလွင်ႈၵႂႃႇမႃးၸိူဝ်းၼႆႉၵေႃႈ ႁႂ်ႈၵူၼ်းဝၢၼ်ႈ ၽၢင်ႉသတိၵၼ်ၵႂႃႇမႃးၼႆ PDF ၵၢၼ်ႉၵေႃႉ ဢွၵ်ႇၶၢဝ်ႇဝႆႉၼင်ႇၼႆ။ SF လႄႈ ဢမေႇရိၵၢၼ်ႇ တိုၵ်းသူၼ်းႁႂ်ႈၵူႈမိူင်း တိုဝ်းဢဝ်တၢင်းၽိတ်း တပ်ႉသိုၵ်းမၢၼ်ႈ။ ယူႇတီႈၸုမ်းသိုဝ်ႇၶၢဝ်ႇ ဢမ်ႇမီးၶွပ်ႇလႅၼ်လိၼ် Reporters Without Borders RSF ဢၼ်ငဝ်ႈငုၼ်းပၵ်းတီႈမိူင်းၾရင်ႇသဵတ်ႈ လႆႈပိုၼ်ၽၢဝ်ႇလၢတ်ႈၵႂႃႇဝႃႈ မီးၽူႈသိုဝ်ႇၶၢဝ်ႇၸၢဝ်းၶိူဝ်းၵေႃႉၼိုင်ႈ ၸွမ်းဢဝ်ၶၢဝ်ႇၵူၼ်းပၢႆႈၽေး လႆႈၺႃးၸၢၵ်ႇမၢၵ်ႇတပ်ႉသိုၵ်းမၢၼ်ႈသေ လႆႈလူႉသဵင်ႈသၢႆၸႂ်ၵႂႃႇယူႇ ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2021 ၼၼ်ႉ ၸုမ်းသိုဝ်ႇၶၢဝ်ႇ ဢမ်ႇမီးၶွပ်ႇလႅၼ် Reporters Without Borders RSF လႆႈဢွၵ်ႇလိၵ်ႈပိုၼ်ၽၢဝ်ႇလၢတ်ႈဝႃႈ ယွၼ်ႉၶွင်ႇသီႇသိုၵ်းမၢၼ်ႈ တင်ႈၸႂ်တိုၵ်းယိုဝ်း ၸုမ်းယိပ်းၵွင်ႈၵၢင်ႇ ဢၼ်မီးတီႈမျႃႉဝတီႇ ဝဵင်းမႂ်ႇလေးၵေႇၵေႃႇၼၼ်ႉလႄႈ ႁဵတ်းႁႂ်ႈၸၢၵ်ႇမၢၵ်ႇ တိူဝ်ႉၸပ်းၺႃးသႂ်ႇၵွၵ်းႁူဝ် ၸၢႆးဝိၼ်းဢွင်ႇ ၽူႈၵုမ်းထတ်းလိၵ်ႈသိုဝ်ႇၶၢဝ်ႇ ၾႅတ်ႇတရႄႇသေ လႆႈလူႉတၢႆၵႂႃႇ ၼႂ်းဝၼ်းသဝ်ပူၼ်ႉမႃးၼၼ်ႉယူႇ ဝႃႈၼႆ။ ယွၼ်ႉၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းသေ ၼႂ်းၶၢဝ်းယၢမ်းဢမ်ႇတၼ်းမီး 2 ဝူင်ႈ ႁဵတ်းႁႂ်ႈမီးၽူႈသိုဝ်ႇၶၢဝ်ႇ လႆႈလူႉတၢႆယူႇ သွင်ၵေႃႉ ဝႃႈၼႆ။ ဝၢႆးၶွင်ႇသီႇသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ မိူင်းႁူမ်ႈတုမ်ယဝ်ႉၵေႃႈ တႃႇၼႂ်းပီ 2021 ၼႆႉ မိူင်းႁူမ်ႈတုမ် ပဵၼ်မိူင်းထီႉသွင် ၼႂ်းလုမ်ႈၾႃႉ ဢၼ်မီးၽူႈသိုဝ်ႇၶၢဝ်ႇ ထုၵ်ႇတီႉၺွပ်း ၼမ်လိူဝ်ပိူၼ်ႈသေ ႁၼ်တေႃႇယၢမ်းလဵဝ် ၽူႈသိုဝ်ႇၶၢဝ်ႇ ဢၼ်ထုၵ်ႇတီႉၺွပ်းဝႆႉ ဢမ်ႇယွမ်း 57 ၵေႃႉယဝ်ႉ ဝႃႈၼႆ။ ယွၼ်ႉၼၼ် ၵဵဝ်ႇလူၺ်ႈလွင်ႈၵၢၼ်လူႉတၢႆၵူၼ်းမိူင်းၼႆႉသေ တုၵ်းယွၼ်းထိုင်ၵူႈမိူင်းမိူင်း ႁႂ်ႈတိူဝ်းၽိူမ်ႉဢဝ်တၢင်းၽိတ်း တပ်ႉသိုၵ်းမၢၼ်ႈလႄႈ ၽူႈမီးပုၼ်ႈၽွၼ်းယူႇ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼၼ်ႉၵေႃႈ ဢႅၼ်ႇထူဝ်ႇၼီႇ ပလိင်ႇၶဵၼ်ႇ ၽွင်းလူင်ၽၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇၵေႃႈ လႆႈပိုၼ်ၽၢဝ်ႇလၢတ်ႈၵႂႃႇဝႃႈ ဢမ်ႇႁၼ်လီၸွမ်းလႄႈ သၢၼ်ၶတ်းႁၢဝ်ႈႁႅင်း လွင်ႈဢၼ်တပ်ႉသိုၵ်းမၢၼ်ႈ ဢဝ်ၾႆးၽဝ်ၶႃႈႁႅမ်ပႅတ်ႈ ၵူၼ်းမိူင်း 35 ၵေႃႉ ပဵၼ်ၵေႃပဵၼ်ၵွင် ဢၼ်မီးပႃးလုၵ်ႈဢွၼ်ႇလႄႈ ၽူႈႁပ်ႉထမ်းၵၢၼ် ၼႂ်းၸုမ်း Save the Children သွင်ၵေႃႉ တီႈမိူင်းယၢင်းလႅင်ၼၼ်ႉ။ ယွၼ်ႉၼၼ် တိုၵ်းသူၼ်းလွင်ႈ ဢမေႇရိၵၢၼ်ႇ တေတိူဝ်းပိုၵ်း ပိၵ်ႉဢိုတ်းလွင်ႈၵႃႉၶၢႆၶိူင်ႈလၢၵ်ႈၼၢၵ်ႈ တေႃႇတပ်ႉသိုၵ်းမၢၼ်ႈ ဢၼ်ႁဵတ်းလွင်ႈႁုၵ်ႉႁၢႆႉ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼၼ်ႉယူႇ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုၵ်ႉတွၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႇသီႇလိူၼ်မွၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။